မႂ်ႇသုင်ပီႈၼွင်ႉတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇၵၼ်ၼိုင်ႈၶႃႈ ပီႈၼွင်ႉၶႃႈ ၶိူင်ႈ 2005 ၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈသတၢတ်ႉယဝ်ႉ ၵွၼ်ႈမၼ်းဢွၵ်ႇႁႅင်းၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ တိုၵ်ႉတေဢဝ်တေႃႇဢွၵ်ႇမႃးၶႃႈၼႃႇ။ ပိူၼ်ႈႁွင်ႉဝႃႈ တေႃႇၽၵ်း ဢေႃႈ မိူင်းထႆးၼႆႉၶႃႈၼႃႇ။ သတၢတ်ႉဢဝ်ၵွၼ်ႈဢွၵ်ႇၶႃႈ ပီႈၼွင်ႉၶဝ် ဢွၵ်ႇႁႅင်းပေႉၸႃႉ တူၺ်းၶႃႈလူး ၶီႈၶမူင်ႇၶမဝ်ႇ လူဝ်ႇ ပီႈၼွင်ႉၶဝ်တူၺ်း တင်းတေႃႇၼႆႉၼႃႇ ၶီႈပေႃးပဵၼ်ၼၼ်ႉၶႃႈၼႃႇ ဢလူဝ်ႇ ႁိုဝ် ဢမ်ႇဢွၵ်ႇၶႃႈၼႃႇ ၵွၼ်ႈဢွၵ်ႇႁႅင်းပေႉၸႃႉ ယဝ်ႉၵေႃႈလမ်မႃးၼႃႇ ယဝ်ႉၵေႃႈႁဵတ်းႁႂ်ႈလူတ်ႉႁဝ်းၼႆႉဢိုတ်ႇ မၼ်းပေႃးၶႂ်ႈႁႅင်းၼႃႇၶႃႈၼေႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉပဵၼ်လူတ်ႉ တီႇၸေႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ မၼ်းပဵၼ်ၼႆဢေႃႈၶႃႈ ပေႃးဝႃႈလူတ်ႉႁဝ်းဝိင်ႉၶႂ်ႈဢွၵ်ႇ ယဝ်ႉၵေႃႈၵွၼ်ႈၵေႃႈလမ်ဝႃႈလမ် ယဵပ်ႇၵေႃႈ ပေႃးဢၼ်မၼ်းၼဵင်ႇၶိုၼ်ႈလွႆၵေႃႈ ၵွၼ်ႈဢွၵ်ႇပဵၼ်ပုပ်ႉပဵၼ်ပုပ်ႉ မိူၼ်ၵွၼ်ႈယထႃးၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ပေႃးပဵၼ်ၼၼ်တႄႉ ပီႈၼွင်ႉၶဝ် ၼႆႉၵေႃႈပဵၼ်ဝီႇတီႇဢူဝ်ႇၼိုင်ႈၼႆႉၶႃႈၼေႃႈ။ ဢဝ်ပီႈၼွင်ႉၶဝ်တူၺ်းႁႂ်ႈပဵၼ်တၢင်းႁူႉၵၼ်ၶႃႈၼႄႇ ၼႆၶႃႈ။ ဢဝ်တေႃႇၽၵ်းၼႆႉဢွၵ်ႇမႃးၵေႃႈ ဢွၵ်ႇမႃးလၢင်ႉၶႃႈၼႃႇ မႃးၶွၵ်ႈၶီႈဢွၵ်ႇမႃးမူတ်းတၢင်းၼႂ်း ပိူၼ်ႈႁွင်ႉဝႃႈပဵၼ်ထေႃႇၶႅတ်ႉၶဝ်ၼႃႇ။ ဢၼ်ၼၼ်ႉ မိူင်းထႆးႁဝ်းႁွင်ႉၶႃႈၼႃႇ ၵူၺ်းၵႃႈမိူင်းတႆးႁဝ်းတႄႉဢမ်ႇႁူႉၶႃႈၼႃႇ ၶဝ်ႁွင်ႉဢမ်ႇႁူႉၶႃႈၼႃႇ။ ဢေႃႈ ၼႆႉၵေႃႈဢဝ်မႃးဢွၵ်ႇမႃးလၢင်ႉၶႃႈ ပီႈၼွင်ႉၶႃႈ ဢဝ်လၢင်ႉၼမ်ႉၵေႃႈလႆႈၶႃႈ လၢင်ႉဢွၵ်ႇမႃးမူတ်းၶႃႈ တူၺ်းၶႃႈလူး ၶီႈပေႃးပဵၼ်ၼႆၼႃႇ ဢလူဝ်ႇ ပေႉၸႂ်ၶႃႈၼႃႇ ႁဵတ်းႁႂ်ႈလူတ်ႉႁဝ်းဢိုတ်ႇထႅင်ႈၶႃႈၼႃႇ ပီႈၼွင်ႉ ဢိုတ်ႇပေႉၸႂ်ၶႃႈ ယဝ်ႉၵေႃႈဢမ်ႇႁႅင်းထႅင်ႈၶႃႈ။ ၵွၼ်ႈၵေႃႈလမ်ၶႃႈ ဢလူဝ်ႇ ပိူၼ်ႈၵႂႃႇၸွမ်းလင်ၼႆႉ မၼ်းပေႃးလႃႇၸွမ်းလင်ဢဝ်ၶႃႈၼႃႇ မိူဝ်ႈၼႆႉတႄႉ ဢလႃႇလႃႇ ဢမ်ႇလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈၼႆႉတႄႉ တေဢဝ်ဢွၵ်ႇမႃးလၢင်ႉ လၢင်ႉႁႂ်ႈၶႅမ်ႉၶႅမ်ႉ ဢဝ်လႆႈသႂ်ႇၶိုၼ်းၶႃႈၼႃႇ။ ဢဝ်ၽၢင်ႉၼႃႇၼႃႇ ပေႃးဝႃႈၵိူတ်ႇၸၢၵ်ႇဢီႈသင် ယွၼ်ႉသင်လႄႈမၼ်းပဵၼ်ၼႆႉ ၼမ်ႉမၼ်းၶိူင်ႈ ပွၵ်ႈ ၶေႃႈထီႉၼိုင်ႈၵေႃႈ ၼမ်ႉမၼ်းၶိူင်ႈႁဝ်း ဢမ်ႇလႆႈထၢႆႇ ဢမ်ႇလႆႈထၢႆႇမၢၼ်ႇမၢၼ်ႇၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ တၢၼ်ႇလီထၢႆႇ ဢမ်ႇထၢႆႇ 3-4 လိူၼ် ယဝ်ႉၵေႃႈ ဢမ်ႇထၢႆႇ ပႂ်ႉပဵၼ်ပီပဵၼ်ပီၼႆၶႃႈၼေႃႈ။ ဢဝ် ႁဵတ်း မၼ်းႁဵတ်းဢၼ်ၼႆႉသေယဝ်ႉ ယဝ်ႉၵေႃႈ ၼမ်ႉမၼ်းၶိူင်ႈႁဝ်း ဢမ်ႇၸႂ်ႉဢၼ်ၶႅမ်ႉၼႆၵေႃႈ မၼ်းၵေႃႈပဵၼ်ၵႂႃႇလႆႈၶႃႈၼႃႇ။ ယဝ်ႉၵေႃႈ မၼ်းၽဝ်မႆႈဢမ်ႇလီၶႃႈၼႃႇ မၼ်းၵေႃႈပဵၼ်ၵႂႃႇလႆႈ ၵူႈမဵဝ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉၼၼ်ၼေႃႈၶႃႈ ၼမ်ႉမၼ်းၶိူင်ႈၼႆႉ သမ်ၶၼ်ၼႃႇ လွင်ႈယႂ်ႇၼႃႇၶႃႈၼႃႇ ပီႈၼွင်ႉၶႃႈ။ ပေႃးဝႃႈႁႂ်ႈထၢႆႇပၼ် ႁႂ်ႈမႅၼ်ႈမႅၼ်ႈၶႃႈၼေႃႈ 3-4 လိူၼ် ႁိုဝ် 4-5 လိူၼ်ၼႆၵေႃႈ ထၢႆႇပၼ်ၼိုင်ႈပွၵ်ႈ ၼိုင်ႈပွၵ်ႈၼႆၵေႃႈၼေႃႈ။ ယဝ်ႉ ပေႃးမီး ၾိတ်ႉသျိင်ႇဢွႆႇ ႁိုဝ်ပဵၼ်လၢင်ႉၼမ်ႉမၼ်းၶိူင်ႈၼၼ်ႉ လၢင်ႉပၼ် ထၢႆႇၼမ်ႉမၼ်းၶိူင်ႈ သၢမ်သီႇပွၵ်ႈ ယဝ်ႉၵေႃႈ လၢင်ႉပၼ်ၼိုင်ႈပွၵ်ႈ ႁႂ်ႈၼႆ မၼ်းတေလႆႈႁဵတ်းႁႂ်ႈ တေႃႇဢၢႆႉသေ ႁိုဝ် ဢီႇၸေႃးၼၼ်ႉ မၼ်းတေမီးၶီႈၶမူင်းၶမဝ်ႇဝူၼ်ႉၼႆၶႃႈၼႃႇ။ ဝူၼ်ႉၼၼ်ႉတႄႉ ဢမ်ႇလႆႈၶႃႈၼႃႇ ဢိုတ်ႇပေႇၸႂ်ၶႃႈ ယွၼ်ႉၼၼ်ၶႃႈ ပီႈၼွင်ႉၶႃႈ။ ၶျႅၵ်ႉတူၺ်းၵၼ်ၶႃႈၼႃႇ။ ၸဝ်ႈဝႃႈ ၶပ်းလူတ်ႉႁဵတ်းၼႆ တူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ တူၺ်းၶႃႈလူး။ လူဝ်ႇလူဝ်ႇ ဢိုတ်ႇပေႇၸႂ်ၶႃႈၼႆႉ ၶိုၼ်ႈလွႆ ဢမ်ႇၶႂ်ႈၶိုၼ်ႈၼႃႇ ဢိုတ်ႇႁႅင်းၼႃႇၶႃႈၼႃႇ။ တၢင်းၼႂ်းၼႆႉၵေႃႈ ဢဝ်ၼမ်ႉသိတ်ႉပၼ်မူတ်းမူတ်းၶႃႈၼႃႇ။ ပေႃးဢမ်ႇၼၼ်ၵေႃႈ ပေႃးဢမ်ႇၼၼ်ၼႆ ဢမ်ႇလႆႈၶႃႈ။ ဢဝ်ၼမ်ႉသိတ်ႉဢွၵ်ႇပႅတ်ႈလႄႈၵေႃႈ တူၺ်းၵႃႈလူးၶီႈ လႃႇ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  ပဵၼ်လမ်ပေႃးၼႆၶႃႈၼႃႇ။ ပေႇၸႂ်ၶႃႈ ယွၼ်ႉၼၼ်ၶႃႈ တွင်ႈၵွႆႈသိတ်ႉ သိတ်ႉ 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 ႁႂ်ႈၼမ်ႉပေႃးသႂ်လူင်းဝႆးၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ မၼ်းဢမ်ႇလႆႈၶႃႈ ပီႈၼွင်ႉၶႃႈ။ ပေႃးႁဵတ်းဢဝ်ၵေႃႈ ႁဵတ်းဢဝ်ၶႅမ်ႉၶႅမ်ႉၼႆၶႃႈ ပီႈၼွင်ႉၶႃႈၼေႃႈ။ ၼမ်ႉမၼ်းၶိူင်ႈၼႆႉ လွင်ႈယႂ်ႇၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ထၢႆႇပၼ် မိူၼ်ၸိူင်ႉပဵၼ်ပၼ် 3 လိူၼ်ၼႆႉ 4 လိူၼ်ၼႆႉ ပိူၼ်ႈထၢႆႇမႃးၼိုင်ႈပွၵ်ႈၼၼ်ႉ ပိူၼ်ႈတႅမ်ႈဝႆႉ 1 ၵီႇလူဝ်ႇၶႃႈၼေႃႈ။ 5000 ၵီႇလူဝ်ႇ လႄႈ ထၢႆႇပၼ်ၼိုင်ႈပွၵ်ႈ 10000 ၵီႇလူဝ်ႇ တေလႆႈထၢႆႇပၼ်ၼိုင်ႈပွၵ်ႈၼႆၵေႃႈ ႁဝ်းၵေႃႈၸွမ်းပိူၼ်ႈလီလီငၢမ်းငၢမ်းၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဝႃႈထိုင်ၶၢဝ်းယၢမ်းမၼ်းယဝ်ႉ ထိုင်လိူၼ်မၼ်းယဝ်ႉၼႆၵေႃႈ ထၢႆႇၵၼ်ၼၼ်ႉၶႃႈၼႄႇ။ ဢမ်ႇၸႂ်ႈဝႃႈ တမ်ႈတိုၵ်ႉၵႂႃႇထၢႆႇမႃး ၵမ်းဝၼ်းၼႆႉ ပႆႇတၼ်းထိုင်ပီ ပႆႇတၼ်းထိုင်လိူၼ်ၼႆၵေႃႈ ပေႃးလႆႈထၢႆႇထႅင်ႈဢႃႈ ၼႆတႄႉ ဢမ်ႇပႆႇၸႂ်ႈၶႃႈ ပီႈၼွင်ႉၶႃႈၼႃႇ။ ၼႆၶႃႈ ပေႃးလၢင်ႉဢဝ်တူၺ်းၶႃႈလူး ပေႃးသႂ်ပိင်းမိူဝ်ႈၼႆႉ ႁႅင်းၶိုၼ်ႈပႆႇၸႂ်ၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼၼ်ႉပဵၼ်တၢင်းၼႂ်းၼၼ်ႉ ပဵၼ် ပိူၼ်ႈႁွင်ႉပဵၼ်ထေႃႇၶႅတ်ႉၶႃႈၼႃႇ။ ဢေႃႈ ထေႃႇၶႅတ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၵေႃႈလႆႈလမ်ပိတ်းပီၵေႃႈ မၼ်းလႆႈသႂ်ပိင်းပိင်းၶႃႈ ယွၼ်ႉၼၼ်ၶႃႈ။ ႁႂ်ႈလၢင်ႉႁႂ်ႈပေႃးသႂ် မိူၼ်ႁႂ်ႈပေႃးပဵၼ်သီၶၢဝ်လူင်းၵႂႃႇၼႆၼႃႇ။ ဢၼ်မၼ်းၼႆႉ တေတေႃႇႁဝ်း မိူၼ်ၸိူင်ႉဝႃႈ ႁၢင်ႈလူင်ဢႃႈၼေႃႈ။ ႁဝ်းယဵပ်ႇၵေႃႈ မၼ်းတေႁႅင်းၶိုၼ်ႈဢိတ်းၼိုင်ႈၶႃႈၼေႃႈ။ မၼ်းတေလႆႈမီးႁႅင်းဢတ်း ႁႅင်းဢၼ်ၼၼ်ႉ ႁႅင်းလႆႈဢိတ်းၼိုင်ႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဢမ်ႇႁဵတ်းၼၼ်တႄႉ ဢမ်ႇလႆႈၶႃႈ ပီႈၼွင်ႉၶႃႈ။ သႂ်ႇၵေႃႈ ႁဵတ်းၼၼ်ဢမ်ႇလႆႈၶႃႈ။ ပေႃးလၢင်ႉယဝ်ႉ လၢင်ႉယဝ်ႉၵေႃႈ ႁဝ်းၵေႃႈသႂ်ႇၶိုၼ်းၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ဢဝ်ယဵပ်ႇၵၼ်ၵူၺ်းၶႃႈ။ မၼ်းၵေႃႈ ဢမ်ႇၼၼ်ၵေႃႈၶႃႈ ဢမ်ႇယၢပ်ႇႁၢင်ႈၵေႃႈၶႃႈ။ ၵူၺ်းၵႃႈ ႁႂ်ႈလၵ်ႉသႃ ႁႂ်ႈတူၺ်းထိုင်ၵၼ်ၶႃႈၼေႃႈ လူတ်ႉႁဝ်းၶႃႈၼႆႉ။ ပေႃးဝႃႈ ႁဝ်းၸႂ်ႉငၢၼ်းၸႂ်ႉၵၢၼ်မၼ်း တႃႇသေႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။